မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇ ၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇၼႂ်းၸႄႈဝဵင်းၵူတ်ႉၶၢႆ ၵူၼ်းမိူင်းလူႉတၢႆထၢင်ႇတီႈၵေႃႉၼိုင်ႈ။ ႁူင်းႁဵၼ်းဝၢၼ်ႈၼႃးတွင်း ထုင်ႉၵုၼ်ႇပၢင် ၵုၼ်ၶူင်း ဝဵင်းၵႃလိ လူဝ်ႇတၢင်းၸွႆႈထႅမ်ႁွင်ႈႁဵၼ်းလႄႈ ၶိူင်ႈၸႂ်ႉတိုဝ်းၵၢၼ်ႁဵၼ်း။ ပွင်ႇၵႂၢမ်း လၢႆးႁဵတ်းတၢင်းၵိၼ်ၾိင်ႈထုင်းတႆး ဢၼ်လႆႈဢဝ်ၶဝ်ႈၼဵဝ်ၼမ်ႉဢွႆႈ မႃးႁဵတ်းပဵၼ်ၶဝ်ႈမုၼ်းလၢမ်ၸိူဝ်းၼႆႉသေ တေမႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈၵႂႃႇၶႃႈဢေႃႈ။ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇၼႂ်းၸႄႈဝဵင်းၵူတ်ႉၶၢႆ မၢၵ်ႇတူၵ်းတႅၵ်ႇတိူဝ်ႉၺႃးၵူၼ်းမိူင်းလူႉတၢႆထၢင်ႇတီႈၼိုင်ႈၵေႃႉ။ ၼႆႉပဵၼ်ၵႂႃႇၼႂ်းဝၼ်းထီႉ 1 လိူၼ်ၼူဝ်ႇဝႅမ်ႇပႃႇ ပီ 2024 ယွၼ်ႉသိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇလႄႈ ၼွၵ်ႈလိူဝ်ၵူၼ်းမိူင်းလူႉတၢႆယဝ်ႉ မိူၼ်ၼင်ႇႁူင်းၵေႃႇၵႆႇ လုမ်းၸၢႆးၸိူဝ်းၼႆႉၵေႃႈ မီးလွင်ႈလူႉၵွႆတင်းၼမ်ၼႆၶႃႈ။ မၼ်းသႂ်ႇပဵၼ် 3 ၼႃႇရီ 3 ၼႃႇရီ 35 ၼႃႇ 3 ပွၵ်ႈၶႃႈ။ 60 ၼႆႉၶႃႈ ၸႂ်ႈၶႃႈ။ တိုၵ်ႉတီႈယၢင်ႇၼၼ်ႉ ပုၼ်ႉၵႂႃႇ ဢီႈၸဝ်ႈတီႈၵၼ်ၼၼ်ႉ ၶဝ်မီးၼႃႈတြႃးၸွင်ႇၶႃႈ။ ၵၼ်ၼၼ်ႉ တိုၵ်ႉသွင်ႁူၺ်ႇ ပေႃးယဝ်ႉ တီႈၽၢႆႇလင်မၼ်းသမ်ႉမီး သူၼ်ၼိုင်ႈဢၼ် ၵၼ်ၼၼ်ႉသမ်ႉ တိုၵ်ႉသွင်ႁူၺ်ႇ တီႈၵၼ်ၼၼ်ႉမၼ်းသမ်ႉမီးတႄႉယုင်ႈၵၼ်ၼေႃႈ တိုၵ်ႉၵၼ်ၼၼ်ႉ တီႈသၢမ်တီႈၶႃႈ။ တိုၵ်ႉၵုင်ႇၵွင်ႈၶႃႈ။ ဢေႃႈ တၢႆၶႃႈ မၼ်းတိုၵ်ႉၵႂႃႇတၢႆၶႃႈ။ ယွၼ်ႉသိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇၼႂ်းဝဵင်းၸိူဝ်းၼႆႉသေ ၵူၼ်းမိူင်းၶဝ်တႄႉ ဢွၼ်ၵၼ်မႆႈၸႂ်ၵူဝ်ပၢင်တိုၵ်းပဵၼ်ထႅင်ႈႁၢဝ်ႈႁႅင်းၼႆၶႃႈ။ ဢေႃႈ လႆႈ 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 မႆႈၸႂ် ၼၼ်ႉ ၼၼ်ႉ ပေႃးၶဝ်သုမ်းၸိုင်ၼႆႉ ၶဝ်ၵေႃႈဝႃႈ ပွႆႇတီႈၽႄ တီႈၶႃႈလႃႈ ပေႃးၶဝ်သုမ်းလႆႈ ၶဝ်ဢဝ်မႃးပွႆႇတီႈၽႄ ၵူၼ်းမိူင်းမႆႈၸႂ် ပွႆႇမၢၵ်ႇသႂ်ႇၼၼ်ႉၶႃႈၼႃႇ လွင်ႈၵႃႉၶိုၼ်ႈၼႆႉ ပေႃးဝႃႈ တၢင်းၼႂ်းပဵၼ်ၸဝ်ႈၼႆႉၵေႃႈ မီးတၢင်းၶၢႆဢွၵ်ႇၵႂႃႇမႃး ပေႃးၶဝ်တေပဵၼ်ၼႆမႃး ဝၢႆးပႅတ်ႈၼႆႉ မၼ်းလူၺ်ႈၶႃႈၼႃႇ။ ပေႃးဝႃႈ ပဵၼ်ပၢင်တိုၵ်းထႅင်ႈၼိုင်ႈၶႃႈၼႃႇ ပဵၼ်လႆႈတီႈဢဵၼ်း ပဵၼ်ၼႆႉ တီႈလႂ်ၼၼ်ႉ ၼၼ်ႉၵေႃႈတၢႆ။ ပူၼ်ႉမႃးမိူဝ်ႈႁူဝ်လိူၼ်ဢေႃးၵၢတ်ႉ ပီ 2024 ၼႆႉၵေႃႈ ယွၼ်ႉသိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇတီႈၵၢတ်ႇလူင်ဝဵင်းၵူတ်ႉၶၢႆလႄႈ ႁဵတ်းႁႂ်ႈၵူၼ်းမိူင်းလူႉတၢႆႁူၵ်းၵေႃႉ မၢတ်ႇၸဵပ်း 10 ပၢႆ ႁၢၼ်ႉၶၢႆတၢင်းၶၢႆၸိူဝ်းၼႆႉၵေႃႈ ၺႃးၾႆးမႆႈ 400 ႁၢၼ်ႉပၢႆ။ ယၢမ်းလဵဝ် ၼႂ်းဝဵင်းၵူတ်ႉၶၢႆၼႆႉ ၸုမ်းသိုၵ်းတဢၢင်း TNLA တူင်ႉၼိုင်ၵႂႃႇမႃးဝႆႉသေ ဝၢႆးပၢင်တိုၵ်းပၢင်ယၢၼ်သိုၵ်း 1027 ႁွပ်ႈသွင်ၼႆႉမႃး ၼႂ်းပိုၼ်ႉတီႈဢမ်ႇပဵၼ်ပၢင်တိုၵ်းသင်သေ သိုၵ်းမၢၼ်ႈၵႆႉၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇၼႆႉ မီးၵႂႃႇသၢမ်ပွၵ်ႈယဝ်ႉၼႆၶႃႈ။ ၼွၵ်ႈလိူဝ်ဝဵင်းၵူတ်ႉၶၢႆယဝ်ႉ တီႈဝဵင်းၼမ်ႉၶမ်း ဝဵင်းလႃႈသဵဝ်ႈ ဝဵင်းသႅၼ်ဝီလႄႈ ဝဵင်းသီႇပေႃႉ ၸိူဝ်းၼႆႉၵေႃႈ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇလၢႆတီႈၼႆၶႃႈ။ ယၢမ်းလဵဝ် ၼႂ်းၸႄႈဝဵင်းသီႇပေႃႉၼႆႉ သဵင်ၵွင်ႈသဵင်မၢၵ်ႇယဵၼ်ဝႆႉသေတႃႉ သိုၵ်းမၢၼ်ႈတိုၵ်ႉၸႂ်ႉႁိူဝ်းမိၼ်မႃးပၼ်ႇလဵပ်ႈၵူႈမိုဝ်ႉၵူႈဝၼ်း။ ယွၼ်ႉၼၼ် ၵူၼ်းမိူင်းၸိူဝ်းပၢႆႈၽေးသိုၵ်းၶဝ် ဢွၼ်ၵၼ်မႆႈၸႂ်ၵူဝ်တိူဝ်ႉၺႃးၸၢၵ်ႇမၢၵ်ႇထႅင်ႈလႄႈ ပႆႇႁတ်းပွၵ်ႈၶိုၼ်းႁိူၼ်းယေးၼႆၶႃႈ။ ဢေႃႈ တႄႉၶႃႈ ၶိုၼ်းႁိူဝ်းမိၼ်မႃးပွႆႇၶႃႈၼေႃႈ၊ ႁိူဝ်းမိၼ်ၼႆႉၵေႃႈ မႃးပၼ်ႇယူႇၶႃႈ၊ ယူႇယူႇ မႃးလဵပ်ႈမႃးပၼ်ႇတူၺ်းယူႇၶႃႈ။ မိူဝ်ႈဝၼ်းႁဝ်းၶႃႈ မိူဝ်းၵေႃႈ မႃးပၼ်ႇယူႇၶႃႈၼႃႇ။ ၼႆႉၶႃႈ ၵေႃႈလႆႈၶိုၼ်းၵူဝ်တေႃႇၵူဝ်ယဝ်ႉဢိတ်းၵေႃႈ ဢဝ်ၶႃႈၼႆႉ ဢွၵ်ႇဝဵင်းမႃးၶႃႈၼႃႇ။ ဢဝ်ၶွင်ၵႆၶႃႈ ပေႃးမိူဝ်းသမ်ႉ ၸွင်ႇတေလွတ်ႈၽေးၶႃႈၼေႃႈ။ ၵမ်းၼႆႉ မိူဝ်းယူႇယဝ်ႉ သမ်ႉတေႁဵတ်းၵိၼ်ႁႃၵိၼ်ဢီႈသင် ၼႃႈၵၢၼ်တၢင်းငၢၼ်း ၸွင်ႇတေတၢင်ႇႁဵတ်းလႆႈ မိူၼ်ၸိူင်ႉၼင်ႇ မိူဝ်ႈၵဝ်ႇၵဝ်ႇ။ ၵမ်းၼႆႉ သမ်ႉပေႃးမိူဝ်း ယိၼ်းသဵင်ၵွင်ႈသဵင်မၢႆ ၵုမ်ႇလႆႈ ပေႃးပႆသေႃးပႆမႅပ်ႈႁူၼ်ၼႆႉၵေႃႈ ပဵၼ်တၢၼ်ႇၶႃႈၼႃႇ။ ၼႆၼၼ်ႉၵေႃႈ ႁင်းမၼ်းၶႃႈၼေႃႈ။ သမ်ႉဢိင်ပိုင်ႈလႄႈ ၵမ်ႈၽွင်ႈၵေႃႈ လွင်ႈပႆယူႇတီႈယုပ်ႈယွမ်းၼႆလႄႈ ၵႃႈလႆႈၶိုၼ်းမိူဝ်းယူႇၼၼ်ႉ ၼႆႉ မၼ်းတိုၵ်ႉၶိုၵ်ႉပဵၼ်ပႆယူႇဝႆႉ တႄႉမဵဝ်းၶႃႈၼေႃႈ။ ယၢမ်းလဵဝ် ၼႂ်းၸႄႈဝဵင်းသီႇပေႃႉၼႆႉ မီးၶၢဝ်ႇဢွၵ်ႇမႃးဝႃႈ သင်ၵူၼ်းပၢႆႈၽေးၶဝ် ဢမ်ႇပွၵ်ႈၶိုၼ်းႁိူၼ်းယေးၼႆၸိုင် တေၸၢင်ႈၺႃးၸုမ်းယိပ်းၵွင်ႈၵၢင်ႇ သိမ်းဢဝ်ႁိူၼ်းယေး။ ယွၼ်ႉၼၼ် ၵမ်ႈၽွင်ႈၵေႃႈ မႆႈၸႂ်သေ ဢွၼ်ၵၼ်ပွၵ်ႈၶိုၼ်းၵေႃႈမီးၼႆၶႃႈ။ မၼ်းတေမီးၵေႃႈ ဢဝ်ဝႃႈ 10 ၵူၼ်း ၼိုင်ႈၵူၼ်းၼၼ်ႉ ပႆႇမီးၵွၼ်ႇၶႃႈၼေႃႈ၊ ၵူၼ်းတီႈၶိုၼ်းၶဝ်ႈမိူဝ်းယူႇၼႃႇ ယူႇသွင်သၢမ်ဝၼ်း သီႇႁႃႈဝၼ်းၼႆႉၵေႃႈ ပိူၼ်ႈဢုပ်ႇၵၼ်ၶႃႈၼေႃႈ။ တွၼ်ႈၼႆႉ လၢတ်ႈၵၼ်ဝႃႈ မိူဝ်းဢမ်ႇလႆႈ ပေႃးဢမ်ႇမိူဝ်းၼႆ ၶဝ်တေၶိုၼ်းၵႂႃႇႁိူၼ်းဝႃႈ ၶဝ်တေၶိုၼ်းမိူဝ်းဝႃႈၼႆၵေႃႈ ယိၼ်းၶၢဝ်ႇၸိူင်ႉၼၼ်လႄႈ ၵမ်ႈၽွင်ႈၵေႃႈ ႁဝ်းဝႃႈ ပေႃးၼိုင်ႈဝၼ်း တေလႆႈၵိၼ်ၵၢတ်ႇဝႃႈ ၸိူင်ႉၼၼ် ၵုၺ်ႇ ၸိူင်ႉၼၼ် ၶၢႆၼႂ်းၵၢတ်ႇၼၼ်ႉၵေႃႈ တေလႆႈၶိုၼ်းမိူဝ်းၶၢႆဝႃႈၼႆ ၶဝ်ၵေႃႈ ၵမ်ႈၽွင်ႈၵေႃႈ ယိၼ်းၶၢဝ်ႇၸိူင်ႉၼၼ်ၼႆ ဢၼ်ပဵၼ်ၵုၺ်ႇမိူဝ်းၶႃႈၼႆ ၵူၺ်းၼႃႇ ၸႂ်ႈႁႃႉ ၸႂ်ႈႁႃႉၼႆ ၵိၼ်လႆႈၶႃႈယူႇၶႃႈ ဝႃႈၼႆၼေႃႈ။ ၶၼ်ၶဝ်တႅမ်ႈလိၵ်ႈ ၶၼ်ၶဝ်ထူပ်းလိၵ်ႈႁင်းဝႆႉၼႆ ၵေႃႈၼႆ မိူဝ်ႈဝႃးတႄႉၵေႃႈ ၶႃႈလုၵ်ႉပႆသီႇပေႃႉႁေမႃး ၶဝ်ၵေႃႈမႃးႁေ ၵေႃႈၼႆ မၼ်းဢဝ်လိၵ်ႈဢၼ်ၶဝ်ထူပ်းဝႆႉမႃးၼႆတႄႉ ၸိုဝ်ႈဝႃႈ ဢေႃႈ မိူဝ်းၼႆႉ လႆႈၶႃႈ ႁႂ်ႈမိူဝ်းလႆႈယူႇ တႄႉ မၼ်းၵေႃႈယဵၼ်ယဝ်ႉ ၼႆဝႃႈ ၸိူင်ႉၼၼ်ၶႃႈၼေႃႈ။ ၼႂ်းဝၼ်းထီႉ 13 လိူၼ်ဢွၵ်ႇထူဝ်ႇပႃႇ ပီ 2024 ၼႆႉ သိုၵ်းတဢၢင်း TNLA သိမ်းလႆႈ တပ်ႉသိုၵ်းမၢၼ်ႈ ၶလယ 23 သေ ပၢင်တိုၵ်းယဵၼ်ဝႆႉၸူဝ်ႈၶၢဝ်း။ သိုၵ်းမၢၼ်ႈၵႆႉဢဝ်ႁိူဝ်းမိၼ်မႃးပၼ်ႇလဵပ်ႈ မႃးပွႆႇမၢၵ်ႇယူႇၶိုၵ်ႉၶိုၵ်ႉယႂ်ႇယႂ်ႇ။ တႄႇဢဝ်လိူၼ်ၸူႇလၢႆႇမႃး တေႃႇထိုင်လိူၼ်ဢွၵ်ႇထူဝ်ႇပႃႇၼႆႉ ၼႂ်းၸႄႈဝဵင်းသီႇပေႃႉၼႆႉၵူၺ်း ယွၼ်ႉသိုၵ်းမၢၼ်ႈမႃးပွႆႇမၢၵ်ႇၼႆႉသေ ႁဵတ်းႁႂ်ႈမၢၵ်ႇတူၵ်းတိူဝ်ႉသႂ်ႇဝတ်ႉဝႃး ၽႃသိူဝ်လႄႈ ႁိူၼ်းယေးၵူၼ်းမိူင်း လူႉၵွႆတင်းၼမ်။ လိူဝ်ၼၼ်ႉ ၵူၼ်းဢၼ်မၢတ်ႇၸဵပ်းၵေႃႈ ဢမ်ႇယွမ်း 90 ၵေႃႉယဝ်ႉၼႆၶႃႈဢေႃႈ။ ႁူင်းႁဵၼ်းဝၢၼ်ႈၼႃးတွင်း ဢၼ်မီးၸွမ်းထုင်ႉၵုၼ်ပၢင်ၵုၼ်ၶူင်း ဝဵင်းၵႃလိၼႆႉ ယၢမ်းလဵဝ် လုၵ်ႈႁဵၼ်းၼမ်ၶိုၼ်ႈမႃးလႄႈ ႁွင်ႈႁဵၼ်းၵႅပ်ႈ။ လိူဝ်ၼၼ်ႉ ၶိူင်ႈၸႂ်ႉတိုဝ်းၼႂ်းၵၢၼ်ႁဵၼ်းၸိူဝ်းၼႆႉၵေႃႈ ဢမ်ႇၵုမ်ႇထူၼ်ႈလႄႈ မေႃသွၼ်လုၵ်ႈႁဵၼ်းၶဝ် မီးလွင်ႈယၢပ်ႇၽိုတ်ႇဝႆႉလၢႆလွင်ႈၼႆၶႃႈဢေႃႈ။ ဢၼ်ၼၢင်းသုတ်း လွင်ႈယၢပ်ႇၽိုတ်ႇတႄႉၵေႃႈ ႁဝ်းဝႃႈ ႁဝ်းမီးဝႆႉယၢမ်းလဵဝ်ၼႆႉ ၸၼ်ႉငဝ်ႈလႄႈ ၸၼ်ႉၼိုင်ႈ။ ၵမ်းၼႆႉၵေႃႈ ပိူဝ်ႈႁွင်ႈႁဵၼ်းၵႅပ်ႈလႄႈ ၸိုင်မေႃသွၼ်ၵေႃႈ ယၢပ်ႇၽိုတ်ႇတွၼ်ႈၵၢၼ်ၸတ်းၵၢၼ်ႁွင်ႈႁဵၼ်း။ ပေႃးယဝ်ႉ ၵၢၼ်ပၵ်းၸႂ်လုၵ်ႈႁဵၼ်းၵေႃႈ မၼ်းဢမ်ႇပေႃးထိုင်တီႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ သွၼ်ႁွင်ႈၼိုင်ႈၼႆၵေႃႈ ႁွင်ႈႁဵၼ်းၵႅပ်ႈလႄႈၼႆႉ ႁၼ်ၵုမ်ႇၵိုဝ်းႁႄၼႆ ၵမ်းၼႆႉ ၶိူင်ႈၵမ်ႉၵႅမ်ၵၢၼ်ႁဵၼ်းၸိူဝ်းၼႆႉၵေႃႈ ၽူႈမီးပုၼ်ႈၽွၼ်းၼႆႉ ႁဝ်းၵေႃႈၶတ်းၸႂ်သႂ်ႇၵႂႃႇယူႇ ပဵၼ်ပႅတ်ႇထိုင်တီႈ ၼၼ်ႉၵေႃႈ တိုၵ်ႉလူဝ်ႇထႅင်ႈမၼ်းၼႃႇၼေႃႈ ၸဵမ်ပပ်ႉ ၸဵမ်ၵမ်ၸိုၼ်းၸိူဝ်းၼႆႉ တီႈလဵၼ်ႈလုၵ်ႈဢွၼ်ႇၵေႃႈ ပဵၼ်ပိူင်လူင်မၼ်းဝႆႉ ဢၼ်တိုၵ်ႉလူဝ်ႇၼႆႉ တီႈတွၼ်ႈႁူင်းလိၵ်ႈၸိူဝ်းၼႆႉၵေႃႈ ပဵၼ်လွင်ႈယၢပ်ႇၽိုတ်ႇဝႆႉတင်းၼမ်။ ႁူင်းႁဵၼ်းဝၢၼ်ႈၼႃးတွင်းၼႆႉ ယၢၼ်ၵႆဝဵင်းၵႃလိ မွၵ်ႈ 11 လၵ်း ပဵၼ်ဝၢၼ်ႈဢွၼ်ႇသေ မီးလုၵ်ႈႁဵၼ်းႁိမ်းၸမ် 20 ၵေႃႉ။ လုၵ်ႈႁဵၼ်းၸိူဝ်းဢွင်ႇပူၼ်ႉၸၼ်ႉယဝ်ႉၼၼ်ႉ မီးသုၼ်ႇၶိုၼ်ႈႁဵၼ်းတီႈႁူင်းႁဵၼ်းၸိူဝ်ႉၸၢတ်ႈဝဵင်းၵႃလိထႅင်ႈၼႆၶႃႈ။ ပွင်ႇဝႃႈ ၼႂ်းဝၢၼ်ႈၼၼ်ႉတႄႉ လုၵ်ႈဢွၼ်ႇဢၼ်ႁဵၼ်းလိၵ်ႈတႄႉမီး ပေႃႈမႄႈၵေႃႈ မီးလွင်ႈပွင်ႇၸႂ်ၶႃႈ။ ဝၢၼ်ႈၼႃးတွင်းၼႆႉ လုၵ်ႈဢွၼ်ႇၵေႃႈ ဢွၼ်ၵၼ်ၶတ်းၸႂ်မႃးဢေႃႈ။ လုၵ်ႈဢွၼ်ႇႁဝ်းၼႆႉ ပေႃးသုတ်းၼႂ်းဝၢၼ်ႈယဝ်ႉ ၸွမ်းၼင်ႇႁဝ်းဝႃႈ ၸၼ်ႉၼိုင်ႈယဝ်ႉၼႆၵေႃႈ ႁႂ်ႈလႆႈမႃးသိုပ်ႇၶိုၼ်ႈတီႈႁူင်းႁဵၼ်းၸိူဝ်ႉၸၢတ်ႈၼၼ်ႉၼႃႇၼေႃႈ။ လုၵ်ႈႁဵၼ်းတႄႉၵေႃႈ ႁူဝ်ၼမ်တႄႉၵေႃႈ မၼ်းပုတ်ႈၵၼ်တိၵ်းတိၵ်းဢႃႈ ထိုင်လႆႈႁိုဝ်ဝႃႈၼႆ ထိုင်မိူဝ်ႈလဵဝ် ဢၼ်မီးၼၼ်ႉၼႃႇၼေႃႈ မီးဝႆႉယူႇ 18 ၵေႃႉၶႃႈ။ လိူဝ်သေႁူင်းႁဵၼ်းဝၢၼ်ႈၼႃးတွင်းယဝ်ႉ ၸွမ်းထုင်ႉၵုၼ်ပၢင်ၵုၼ်ၶူင်းၼႆႉ မီးဝႆႉထႅင်ႈႁူင်းႁဵၼ်းလၢႆတီႈ။ ပေႃးမႃးၼပ်ႉတူၺ်း လုၵ်ႈႁဵၼ်းတင်းမူတ်း ဢမ်ႇယွမ်း 250 ၵေႃႉၼႆၶႃႈ။ ဢၼ်ယၢမ်းလဵဝ် ဢၼ်ပိုတ်ႇဝႆႉတႄႉၵေႃႈ မီးယူႇတင်းမူတ်းၼႆႉ မီးယူႇထႅင်ႈႁူၵ်းလင်ၼၼ်ႉၼႃႇၼေႃႈ။ ပႃးဝၢၼ်ႈၼႃးတွင်းၼႆႉႁေ ဝၢၼ်ႈႁၢႆးၵၢင်ႉ ႁူဝ်လိုင်း ပေႃးႁူဝ်လိုင်းယဝ်ႉ မႃးဝၢၼ်ႈတဵင်းၶႃး ပေႃးယဝ်ႉမႃးဝၢၼ်ႈလုၵ်ႉၽၢတ်ႇ သမ်ႉပဵၼ်ႁူင်းႁဵၼ်းဝၢၼ်ႈတဵၼ်းသႂ်ၼႆႉ မေႃသွၼ်တႄႉ မီးဝႆႉၸဵတ်းၵေႃႉႁေၼေႃႈ။ ဢၼ်ဢဝ်ပုၼ်ႈၽွၼ်းဝႆႉ မေႃသွၼ်မီးၸဵတ်းၵေႃႉလႄႈ ပေႃးလုၵ်ႈႁဵၼ်းၼႆႉ ႁူဝ်ၼပ်ႉမီးယူႇ 250 ၵေႃႉၼႆႉဢေႃႈ တင်းမူတ်းတင်းပိတ်ႉၼႆႉ။ ႁူင်းႁဵၼ်းၸွမ်းထုင်ႉၵုၼ်ပၢင်ၵုၼ်ၶူင်းၼႆႉ တႄႇပိုတ်ႇၽုၺ်ႇမႃးမိူဝ်ႈပီ 2018 ၼႆႉၵေႃႈ ယင်းဢၢၼ်းတႃႇႁႂ်ႈလုၵ်ႈဢွၼ်ႇၸွမ်းဝၢၼ်ႈၼွၵ်ႈၼႃးပၢင် ၸိူဝ်းၶၢတ်ႇၵၢၼ်ႁဵၼ်းၶဝ် ပေႃးတေမီးတိုဝ်ႉတၢင်းလႆႈႁဵၼ်းလိၵ်ႈလၢႆးပၢႆးပိင်ႇၺႃႇ တၢင်းႁူႉမေႃတႃႇၽဝၸူဝ်ႈပၢၼ်ၸဝ်ႈၵဝ်ႇလႄႈ တႃႇပူၵ်းပွင်ၶိုၼ်းမူႇဝၢၼ်ႈၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇမႃးမိူဝ်းၼႃႈၼႆၶႃႈဢေႃႈ။ ၶူဝ်ၼမ်ႉၵူၵ်း ၼႂ်းၸႄႈဝဵင်းမိူင်းသၢတ်ႇ ဢၼ်ၵူၼ်ႇပင်းၵႂႃႇ ယွၼ်ႉၼမ်ႉထူမ်ႈၼမ်ႉၼွင်းၼၼ်ႉ ယၢမ်းလဵဝ် ၵူၼ်းမိူင်းဝဵင်းမိူင်းသၢတ်ႇၶဝ် ဢွၼ်ၵၼ်မႄးသၢင်ႈဝႆႉၶူဝ်မႆႉၸူဝ်ႈၶၢဝ်းလႄႈ ၵူၼ်းမိူင်းၸႂ်ႉတိုဝ်းၵႂႃႇမႃးလႆႈၵမ်ႈၽွင်ႈယဝ်ႉၼႆၶႃႈဢေႃႈ။ ၵႃးလူင်ၼႆႉ ပေႃးပဵၼ်ၵႃး 10 လေႃႉတႄႉ တဵမ်ၸႂ်လႆႈၶႃႈ၊ ပေႃးပဵၼ်ၵႃးတႆႇၼႃႇ ၵႃးႁူၵ်းလေႃႉတႄႉ လႆႈၶႃႈ။ လႄႈ ပေႃးတေလႆႈၵႃးဢွၼ်ႇႁပ်ႉသူင်ႇၼၼ်ႉၼႆၶႃႈ။ ဢေႃႈ ပေႃးၵိၼ်ၸၢင်ႈတေႃႉသူင်ႇၵၼ်ၼၼ်ႉၶႃႈၼႃႇ။ ဢေႃႈ တေႃႈလဵဝ် ၸိူဝ်းမၼ်းၵေႃႈ ဢၼ်တီႈၵႂႃႇ ဢၼ်ၸဝ်ႈၶုၼ်တၢင်းၶၢႆၶဝ် ဢၼ်ပဵၼ်ၸဝ်ႈၶုၼ် ဢၼ်လၢၼ်ႉယႂ်ႇလၢၼ်ႉလူင်ၶဝ်ၼၼ်ႉၼႃႇၼေႃႈ မၼ်းယၢပ်ႇၵႂႃႇတွၼ်ႈတႃႇၶဝ် ၶဝ်တေလႆႈသဵင်ႈလၢႆတေႃႇၼၼ်ႉၶႃႈ။ ၶူဝ်ၼႆႉ ယွၼ်ႉပဵၼ်ၶူဝ်ၸူဝ်ႈၶၢဝ်းၵူၺ်းလႄႈ ဢၼ်တိုၵ်ႉၵႂႃႇမႃးလႆႈၵေႃႈ ပဵၼ်လူတ်ႉၵႃးဢွၼ်ႇၸိူဝ်းၼႆႉၵူၺ်းၼႆၶႃႈ။ ၵႃးလူင်ၼႆႉ မၼ်းလႆႈၶျႃႉၽၢႆႇပုၼ်ႉၼမ်ႉ ၽၢႆႇပုၼ်ႉၼမ်ႉၼႆၵေႃႈ ဢဝ်ၵႃးဢွၼ်ႇ ၵႃးဢွၼ်ႇမၼ်းၵေႃႈ တေႃႉၼၼ်ႉၼႃႇၼေႃႈ တေႃႉသႂ်ႇၶိုၼ်းၼၼ်ႉၼႃႇ။ ၵေႃႈၼႃႇ ၵႃးလူင်ၼႆႉ တေႃႈလဵဝ် တၢင်းၼႆႉၵေႃႈ တၢင်းထႅင်ႈသဵၼ်ႈပွင်ႇ တၢင်းဢၼ်ဝႃႉၶဝ်ယူႇၼႆႉၼႃႇ ၵႂႃႇတၢင်းပုၼ်ႉၵေႃႈပွင်ႇၼႆႉ တၢင်းဝၢၼ်ႈႁုင်ႈၼႆႉ ၼႂ်းပႃႇတၢင်းပုၼ်ႉၼႆႉၵေႃႈ မိူဝ်းဢွၵ်ႇတၢင်းဝၢၼ်ႈမႄႈၼိမ်ၼႆႉ မၼ်းၵေႃႈၵႆၼၼ်ႉၼႃႇ 15 လၵ်းၼႆႉ။ ၶူဝ်ၸူဝ်ႈၶၢဝ်းၼႆႉ ယွၼ်ႉပဵၼ်ၶူဝ်မႆႉၵူၺ်းလႄႈ ပႆႇၶိုင်ၶၢမ်ႈၵႅၼ်ႇၶႅင်လီ။ ၵူၼ်းမိူင်းၸိူဝ်းလႆႈၸႂ်ယႂ်ႇၶူဝ်ၼႆႉ တိုၵ်ႉလႆႈဢွၼ်ၵၼ်မႆႈၸႂ် ၵူဝ်ၵူၼ်ႇပင်းၽွင်းတိုၵ်ႉၵႂႃႇမႃးၼႆၶႃႈ။ ပေႃးဢမ်ႇလေႃႇပုၼ်ႈဢႃႈ ႁၢင်ႈၼႆ ပေႃးဢမ်ႇႁဵတ်းၸိူင်ႉၶႅင် ႁႂ်ႈၶႅင်ၶႅင်လႅင်းလႄႈ မၼ်းၵေႃႈတေၵွႆၶိုၼ်းၼႃႇ။ ဢၼ်ၼႆႉ ပေႃးၵွႆၶိုၼ်းၵေႃႈ မၼ်းၵေႃႈတေမီးတၢင်းယၢပ်ႇၽိုတ်ႇထႅင်ႈၼၼ်ႉၼႃႇၼေႃႈ။ ဢၼ်ၼႆႉတႄႉ ပေႃးတေလူင်ပွင်ၸိုင်ႈၶဝ် တေဝၢင်းငိုၼ်းမႃး တေႁဵတ်းဢၼ်ႁဵတ်းဢၼ်ၼႆႉတႄႉ ၵူၼ်းမိူင်းၼႆႉ ပႆႇၸၢင်ႈဝႃႈ ၵူၼ်းမိူင်းၼႆႉ ၶႂ်ႈႁဵတ်းဝႆးဝႆးၼၼ်ႉၼႃႇၼေႃႈ။ ၶူဝ်ၼမ်ႉၵူၵ်းၼႆႉ လႆႈလူႉၵွႆၵူၼ်ႇပင်း ၽွင်းၽေးၼမ်ႉထူမ်ႈၼမ်ႉၼွင်း မိူဝ်ႈႁၢင်လိူၼ်သႅပ်ႇထႅမ်ႇပႃႇ ပီ 2024 ၼႆႉ။ ဝၢႆးၼၼ်ႉ ၵူၼ်းမိူင်းႁူမ်ႈၵၼ်မႄးသၢင်ႈၶိုၼ်း ပႆႇယဝ်ႉပႆႇတူဝ်ႈလီသေ လႆႈၵူၼ်ႇပင်းထႅင်ႈပွၵ်ႈၵမ်းသွင်။ ယွၼ်ႉၶူဝ်ၵွႆၼႆႉသေ ႁဵတ်းႁႂ်ႈၵူၼ်းမိူင်းဝဵင်းမိူင်းသၢတ်ႇ မိူင်းတူၼ် မိူင်းပၼ်ႇၶဝ် ဢွၼ်ၵၼ်ထူပ်းတၢင်းယၢပ်ႇ တႃႇတေၵႂႃႇမႃး တေႃႉတၢင်ႇၶူဝ်းၵုၼ်ႇၶွင်ၵိၼ်ယမ်ႉၸိူဝ်းၼႆႉ။ ယွၼ်ႉၼၼ် ၵူၼ်းမိူင်းၶဝ် ဢွၼ်ၵၼ်မုင်ႈမွင်းႁႂ်ႈမီးၽူႈၵဵဝ်ႇၶွင်ႈၶဝ် မႃးမႄးၵေႃႇသၢင်ႈပၼ်ၶိုၼ်း ႁႂ်ႈၶူဝ်ၶိုင်ၶႅမ်ႉလႄႈ ၵႂႃႇမႃးငၢႆႈလီမိူၼ်ၵဝ်ႇၼႆၶႃႈ။ ပီႈၼွင်ႉတႆးႁဝ်းၶႃႈၼႆႉ ပေႃးထိုင်ၶၢဝ်းလိူၼ် 12 မႃးၼႆ ဢွၼ်ၵၼ်ၶဝ်ႈထိူၼ်ႇၶဝ်ႈပႃႇ လႄႇႁႃမႆႉၶဝ်ႈလၢမ်ၸိူဝ်းၼႆႉ ပေႃးယဝ်ႉ ဢဝ်ၶဝ်ႈၸဝ်ႈၶဝ်ႈၼဵဝ် မႃးဢိတ်ႇမႃးၼွၵ်ႈလေႃးၼမ်ႉဢွႆႈသေ ႁဵတ်းပဵၼ်ၶဝ်ႈမုၼ်းလၢမ်။ တႃႇတေပဵၼ်မႃးၶဝ်ႈမုၼ်းလၢမ်ၼႆႉ လူဝ်ႇသင်လၢႆလၢႆ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ မႃးလဵပ်ႈႁဵၼ်းၸွမ်းႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ ၶဝ်ႈလၢမ်ၼႆႉၵေႃႈ လူဝ်ႇၶဝ်ႈဢေႇ ၼမ်ႉဢွႆႈဢေႇ မႆႉဢေႇ ၽိူင်းဢေႇ သီႇမဵဝ်းၼႆႉ ပဵၼ်ၶဝ်ႈလၢမ်။ ၶဝ်ႈမၼ်းတေပဵၼ်ၶဝ်ႈၼဵဝ်ႁေ တင်းၶဝ်ႈၸဝ်ႈဢိတ်းၼႃႇ ၼႆႉလႆႈလေႃးပႃးၶဝ်ႈၸဝ်ႈဢိတ်း ပေႃးဝႃႈၶဝ်ႈၼဵဝ်လၢႆလၢႆၵေႃႈ မၼ်းတေပိုဝ်ႉႁႅင်းၼႃႇ ၼႆႉလေႃးပႃးၶဝ်ႈၸဝ်ႈဢိတ်း တေပဵၼ်သၢမ်ၼိုင်ႈၼၼ်ႉ။ မႆႉတေဢဝ်မႃးတင်းၶုၼ်ႁိင်း လိူၼ်ဢဝ်ၵေႃႈတေမီး ပေႃးဝႃႈမႆႉၼုမ်ႇၼႆႉ တေလႆႈၼႂ်းလိူၼ် 12 ၼႆႉၼႃႇ။ ၼမ်ႉဢွႆႈၼဵဝ်လႆႈၶႅမ်ႉဢိတ်းၼႃႇ ၼမ်ႉဢွႆႈသၢႆးလႆႈ မၼ်းဢမ်ႇဢၢင်ႈလီ။ ၼမ်ႉဢွႆႈလၢင်းၶိူဝ်းၼႆႉ ၸိူင်ႉႁိုဝ်ၵေႃႈလႆႈၼႆႉၼႆႉ ပေႃးႁႂ်ႈပဵၼ်သီလႅင် သီၶွင်ႇၼႆႉၼၼ်ႉ တေႁၢင်ႈလီဢိတ်းၼႃႇ။ ပေႃးဝႃႈပဵၼ်သီတၢင်ႇမဵဝ်း သီၽိူၵ်ႇဢႃႈ ၸိူင်ႉၼႆ ၶဝ်ၵေႃႈတေဢမ်ႇပေႃးႁၢင်ႈလီၼႃႇ။ သီလႅင်လႆႈၶႅမ်ႉလႅပ်ႈဢိတ်းၼႃႇ။ ပေႃးႁဝ်းၶႃႈလႆႈမႃးၶိုင်ႈမၼ်းၸေးယဝ်ႉ တေလႆႈဢဝ်ၶဝ်ႈၸဝ်ႈ ၶဝ်ႈၼဵဝ် မႃးလေႃးၵၼ်သေ သုၵ်ႈဝႆႉမႃႇဝႆႉ။ ပေႃးယဝ်ႉ လုၺ်ႈၶဝ်ႈႁႂ်ႈဢွၼ်ႇ ၼပ်ႉသၢင်ႈၶိူင်ႈသႂ်ႇမၼ်းမႃးလေႃး သိုပ်ႇႁဵတ်းၵႂႃႇၸွမ်းၶၵ်ႉတွၼ်ႈမၼ်းၼႆၶႃႈ။ တေလႆႈႁဵတ်းႁိုဝ်ၼႆတႄႉ ဢၼ်ပႃးၼိုင်ႈၵေႃႈ တေတူင်ၶဝ်ႈၼႆ တေၸပ်းလေႃးၵၼ်တင်းၶဝ်ႈၸဝ်ႈဢိတ်းၼႆ ပေႃးယဝ်ႉၵေႃႈ သုၵ်ႈယဝ်ႉမႃႇဝႆႉ မွၵ်ႈၸူဝ်ႈမွင်းၶႂၢႆး ၸူဝ်ႈမွင်းၶႂၢႆးၵေႃႈ ဢိတ်းယဝ်ႉ သႂ်ႇၼမ်ႉဢွႆႈ ဢွင်ႇသႂ်ႇၼမ်ႉဢွႆႈၵေႃႈ ထႅမ်သႂ်ႇၼႂ်းမႆႉၵေႃႈလႆႈ ယဝ်ႉဢဝ်တူမ်ႈၼၼ်ႉၼႃႇ။ ၶဝ်ႈၼႆႉ ပေႃးၶဝ်ႈၼမ်ႉၼၵ်း 10 ၸွႆႉၼႆႉ ၼမ်ႉဢွႆႈၼႆႉ လႆႈသႂ်ႇ 7 ၸွႆႉ 7 ၸွႆႉၶိုင်ႈ မႃႇတင်းၶိုၼ်းၵေႃႈလႆႈ ဝႃႈဢၼ်တီႈငႅမ်ႉသုတ်းၼႆႉ လူဝ်ႇပဵၼ်ၸူဝ်ႈမွင်းၶႂၢႆးၼၼ်ႉၼႃႇ ၸင်ႇဝႃႈဢိတ်းလႆႈၼၼ်ႉၼႃႇ ႁႂ်ႈၶဝ်ႈၵႆဢိတ်းၼၼ်ႉ မွၵ်ႈ 5 မူင်းၼၼ်ႉၼႆႉ လုၵ်ႉဢိတ်းႁႂ်ႈတူမ်ႈ။ ဢဝ်ၼမ်ႉဢွႆႈၼၼ်ႉၼႆႉ ဢဝ်မႃးသႂ်ႇၼႂ်းမေႃႈၵေႃႈ သႂ်ႇၼမ်ႉၼႆႉၵေႃႈ ဢွင်ႇၼႂ်းၼၼ်ႉ ပေႃးဝႃႈမၼ်းၸိူမ်ႈမူတ်းယဝ်ႉၵေႃႈ သႂ်ႇလႆႈဢႃႈ။ လိူဝ်ပႂ်ႉႁႂ်ႈၸိူမ်ႈၼၼ်ႉၼႃႇ မၼ်းတေပဵၼ်ၵွၼ်ႈၼၼ်ႉ မၼ်းၸိူမ်ႈလီၵေႃႈ ၼမ်ႉဢွႆႈလႆႈဢမ်ႇလႆႈၼၼ်ႉ ၶူၼ်းတူၺ်းၵေႃႈႁူႉ ဝႃႈမၼ်းၸိူမ်ႈ မၼ်းမီးၵွၼ်ႈၼႆႉ ဢိတ်းဢဝ်ၵေႃႈလႆႈ။ ၸႂ်ႈဝႃႈ ဢိတ်းၶဝ်ႈၼႆႉ ၸင်ႇဝႆႉလေႃးၵၼ် တင်းၼမ်ႉဢွႆႈ မူၵ်ႉယဝ်ႉ ၽိူင်းပိၵ်ႉ တူမ်ႈ ဝႃႈၸိူင်ႉၼၼ်ၼႆႉ တေပဵၼ်ၸူဝ်ႈမွင်းၶႂၢႆး မွၵ်ႈၼၼ်ႉၼႆႉၼႃႇ ဝႃႈၾႆး ၵမ်ၾႆးၼႃႇ ဝႃႈၾႆးလွႆးၵေႃႈ တေထိူင်းဢိတ်း ၾႆးႁႅင်းၵေႃႈ တေဝႆးဢိတ်းၼႆႉၼႃႇ။ လႆႈမႃးပွၵ်ႈဢၼ်ၼႆႉ ၶဵဝ်ႈပၼ်ႁႂ်ႈလိူမ်ႈလိူမ်ႈႁေ ၸိူင်ႉၼၼ်။ ယၢမ်းလဵဝ် ပဵၼ်ၽွင်းၸဝ်ႈၼႃးၶဝ် ဢဝ်ၶဝ်ႈမႂ်ႇထိုင်ႁိူၼ်း။ ပေႃးႁဝ်းၶႃႈတေႁဵတ်းၶဝ်ႈမုၼ်းလၢမ်ၼႆ ဢၼ်တေလႆႈၾၢင်ႉၵေႃႈ မိူဝ်ႈၽွင်းၸၢပ်ႈၶဝ်ႈ သင်ဢမ်ႇၼၼ် ၸၢင်ႈႁဵတ်းႁႂ်ႈၶဝ်ႈလၢမ်ႁဝ်း ၶႅင်ႁႅင်း ပိူဝ်ႉႁႅင်းၼႆၶႃႈ။ ဢၼ်ၼၼ်ႉၼႆႉ ဢၼ်သတိၼၼ်ႉၼႆႉ မၼ်းမီးတီႈၶဝ်ႈႁဝ်းဢႃႈ။ မိူၼ်ၸိူင်ႉဝႃႈ ၶဝ်ႈႁဝ်း သဵင်ႈဢႃႈ ၸုပ်ႈၼႆႉ တေမႃးထႅင်ႈၸုပ်ႈၼႆႉ မၼ်းတေပိူဝ်ႉႁႅင်းဢႃႈ တေၶႅင်ဢႃႈ ၼႆႉ လူဝ်ႇလႆႈလမ်းလႆႈၶဝ်ႈၼၼ်ႉထႅင်ႈၵမ်းၼၼ်ႉၼႃႇ။ မၼ်းတေ ဢၼ်လေႃးတင်းၶဝ်ႈၸဝ်ႈၼၼ်ႉၵေႃႈ မၼ်းတေဢမ်ႇပိူင်ႈ ဢမ်ႇၸႂ်ႈပိူင်တၢႆၼၼ်ႉၼႃႇ။ ပေႃးဝႃႈၶဝ်ႈမၼ်းၼႆႉ ပဵၼ်ၶဝ်ႈမႂ်ႇၼႆႉ တေပိူဝ်ႉဢိတ်းၼႃႇ။ မၼ်းတေၶိုၼ်ႈထႅင်ႈၶဝ်ႈၸဝ်ႈ ၼမ်လိူဝ်မႃးဢိတ်းၼၼ်ႉ မိူၼ်ၼၼ်။ ဝႃႈပဵၼ်ၶဝ်ႈၼဵဝ် ႁဝ်းဢမ်ႇပေႃးဢူၼ်ႈ ႁဝ်းတေလႆႈၶဵဝ်ႈၶဝ်ႈၸဝ်ႈၼၼ်ႉ။ ၵေႃႈႁဵတ်းၼၼ် လႆႈၶဵဝ်ႈႁႃၵၼ်ႁဵတ်းၼၼ်။ မၼ်းပိူင်ႈၵၼ် ပေႃးၶဝ်ႈမႂ်ႇၼၼ်ႉ တေၼဵဝ်ဢိတ်းၼၼ်ႉ တေပိူဝ်ႉဢိတ်းၼၼ်ႉၼႃႇ။ ပေႃးၶဝ်ႈၵဝ်ႇၼၼ်ႉ တေၶႅင်ဢိတ်းၼၼ်ႉ မၼ်းတေဢမ်ႇပေႃးၵိၼ်ဝၢၼ်ၼႃႇ။ ပေႃးမၼ်းပိူဝ်ႉႁႅင်းၼႃႇၵေႃႈ မၼ်းတေဢမ်ႇၸၢင်ႈၵိၼ်၊ မၼ်းၶႅင်ႁႅင်းၼႃႇၵေႃႈ မၼ်းတေဢမ်ႇပေႃးၵိၼ်ဝၢၼ်။ မွၵ်ႈမႅၼ်ႈၼၼ်ႉ မွၵ်ႈမႅၼ်ႈ ႁႂ်ႈလႆႈပုင်ႇမၢၼ်ႇၼၼ်ႉ။ မိူဝ်ႈၽွင်းႁဝ်းၶႃႈႁဵတ်းၶဝ်ႈမုၼ်းလၢမ်ၼႆႉ ၼွၵ်ႈလိူဝ်လႆႈၾၢင်ႉမိူဝ်ႈၸၢပ်ႈၶဝ်ႈမၼ်းယဝ်ႉ မိူဝ်ႈၽွင်းပွၵ်ႇပိူၵ်ႇ မိူဝ်ႈၶုတ်ႇၶျေႃးၶဝ်ႈလၢမ်ၼၼ်ႉၵေႃႈ တေလႆႈၾၢင်ႉၵူဝ်ပွၵ်ႇၺႃးၼိူဝ်ႉမၼ်းၼႆၶႃႈ။ ၶဝ်ႈမုၼ်းလၢမ်ဢၼ်ႁဵတ်းတီႈဝဵင်းပၢင်လူင်ၼႆႉ လိူဝ်သေၵႂႃႇၶၢႆၼႂ်းၵၢတ်ႇၼႂ်းသႃးယဝ်ႉ ၵမ်ႈၼမ်တေသူင်ႇၶၢႆၸူးမိူၼ်ၼင်ႇဝဵင်းလၢႆးၶႃႈ ဝဵင်းမိူင်းပွၼ် ႁူဝ်ပူင်း တူၼ်ႈတီးလႄႈ ၼမ်ႉၸၢင် ၸိူဝ်းၼႆႉၼႆၶႃႈဢေႃႈ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈဢဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထႅလၢႆႉ ၸလွင်း DVB TV ၼႂ်းဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မၸ်ႉၸိမ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်း 45 ၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉ ၽဵတ်ႉ တင်း ထႄႇလီႇၵရမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။